ဢၼ်ၼႆႉ ၶႃႈႁဝ်းတေပႃးသပ်းလႅင်းၼႄၶႃႈၼေႃႈ။ ၵမ်းၼႆႉ ဢွၵ်ႇမႃးယဝ်ႉၶႃႈၼႃႈ၊ ၽၢႆႇၶူဝ်းၶဵဝ်ၶဝ် ဢွၵ်ႇမႃးယဝ်ႉၶႃႈ။ ၸိူင်ႉႁိုဝ်ၼႆ ၼႂ်းဝၼ်းမိူဝ်ႈၼႆႉ ဢၼ် SSPP ၶူဝ်းၶဵဝ်လႄႈ ဝႃႉ ႁူမ်ႈမိုဝ်းၵၼ်သေ ပိုတ်ႇၼႃႈသိုၵ်းတိုၵ်း RCSS ယူႇၼႂ်းဝၼ်းမိူဝ်ႈၼႆႉ ပိုတ်ႇၼႃႈသိုၵ်းတိုၵ်း RCSS ယူႇၼႂ်းဝၼ်းမိူဝ်ႈၼႆႉ ဢၼ်ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ် မႃးယွမ်းႁပ်ႉဢဝ် လွင်ႈတၢင်းဢၼ်ပဵၼ်တႄႉမီးတႄႉၼႆႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ ဢၼ်ဝႃႈ RCSS ၽွၵ်ႈၼႃႈတီႈ ၶႂၢင်ႉၼႃႈတီႈ မိူင်းတႆးပွတ်းႁွင်ႇ ယဝ်ႉၵေႃႈ ၵႂႃႇၼႄးၸုမ်း တႄႇမိူဝ်ႈပၢၼ်ၸဝ်ႈၵွၼ်းၸိူင်း ထိုင်ပၢၼ်ၸဝ်ႈၶုၼ်သႃႇ ပၢၼ်ၸဝ်ႈယွတ်ႈသိုၵ်းမႃးၼႆႉ တိုၵ်ႉတွပ်ႇတႅၼ်းပွၵ်ႈၵမ်းၼိုင်ႈၵူၺ်း။ ပွၵ်ႈၵမ်းၼိုင်ႈၼႆႉ ပွင်ႇဝႃႈ တိုၵ်ႉတွပ်ႇတႅၼ်းမိူဝ်ႈပွၵ်ႈၸဝ်ႈၵွၼ်းၸိူင်းၼၼ်ႉၵူၺ်း။ ၵူၺ်းၵႃႈ ပွၵ်ႈၶုၼ်သႃႇၼႆႉ ၶဝ်ပႆႇလႆႈတွပ်ႇတႅၼ်း။ ယဝ်ႉၵေႃႈ ပွၵ်ႈၸဝ်ႈယွတ်ႈသိုၵ်းၼႆႉ ပဵၼ်ပွၵ်ႈထီႉသၢမ်လႄႈ ၶဝ်ပႆႇၸၢင်ႈႁဵတ်းႁိုဝ် ပႆႇၸၢင်ႈတွပ်ႇတႅၼ်း။ ၵမ်းၼႆႉ ပေႃးဝႃႈ ၵေႃႉသိုၵ်းၵေႃႉႁၢၼ် ၼႂ်းတပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈ တိုၵ်ႉဝူၼ်ႉဝႃႈ SSPP ပဵၼ်ပီႈၼွင်ႉႁဝ်းဢေႃႈ ပဵၼ်ၸိူဝ်ႉၶိူဝ်းႁဝ်းဢေႃႈၼႆ ပၼ်ၶဝ်တိုၵ်း ပၼ်ၶဝ်ယိုဝ်းယူႇ ပေႃးၼႆတႄႉ ၵဝ်ၶႃႈဝူၼ်ႉဝႃႈ ၽၢႆႇသူၸဝ်ႈ သုမ်းလူၼ်ႉလူၼ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ထွမ်ႇဢဝ် ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၼႆႉ ပေႃးဝႃႈ ၶဝ်ဢမ်ႇပၼ်ဢၶႂၢင်ႉမၼ်းလၢတ်ႈ ပေႃးၶဝ်ဢမ်ႇပၼ်ဢၶႂၢင်ႉမၼ်း ပေႃးၶဝ်ဢမ်ႇပၼ်မၼ်းႁူႉလွင်ႈတၢင်းၸိူဝ်းၼႆႉ ဢၼ်ဢမ်ႇပဵၼ်တႄႉမီးတႄႉၸိူဝ်းၼႆႉသေ မႃးသေႃႇသူၼ်းၼႂ်းၵႄႈၵၢင် ဢၼ်ၵူၼ်းသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ ၸႂ်ဝၢင်းမိူဝ်ႈ ပေႃးၼႆၸိုင် ဢၼ်ၼႆႉပဵၼ်ၽႂ်လႃႇငိူဝ်ႈ ပဵၼ်ၼႂ်းၸုမ်းၶူဝ်းၶဵဝ်ၵူၺ်းၶႃႈ တေငိူဝ်ႈထႅင်ႈ။ ၵူၺ်းၵႃႈ RCSS ၶႃႈ ယႃႇပေလႅၼ်ႈၸွမ်းလင်။ ၼႂ်းဝၼ်းမိူဝ်ႈၼႆႉ လီမၢင်ၵေႃႈမၢင် လီတႅၼ်ႇၵေႃႈတႅၼ်ႇ လီၼၢၵ်ႈၵေႃႈလၢၵ်ႈ လီလၢၵ်ႈၵေႃႈဢဝ်ၶႃႈလႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းလႆႈႁၼ်တႅတ်ႈတေႃးယဝ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဢၢႆႈလွႆၶေႃ ဢွၵ်ႇမႃးလၢတ်ႈၼႄၼႆႉဝႃႈ ႁဝ်းႁူမ်ႈဝႃႉသေ တိုၵ်း RCSS ဢၼ်ဝႃႈၼႆႉ ၸႂ်ႈယဝ်ႉ မႅၼ်ႈယဝ်ႉ။ ၵွပ်ႈပိူဝ်ႈဝႃႈ တွပ်ႇတႅၼ်းၶိုၼ်း မိူဝ်ႈပၢၼ်ၸဝ်ႈၵွၼ်းၸိူင်းလႄႈ ပၢၼ်ၸဝ်ႈၶုၼ်သႃႇ ထိုင်မႃးပၢၼ်ၸဝ်ႈယွတ်ႈသိုၵ်း သိုင်ႈတိုၵ်ႉၼႄဝႃႈပဵၼ် MTA ၵဝ်ႇ လႄႈ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉၵေႃႈ လႆႈဝႃႈပဵၼ်ၶႂၢၵ်ႈၼႃႈတီႈ ထၢၵ်ႈၼႃႈတီႈပေႃႈၼႃႈတီႈမႄႈမၼ်းတႄႉ ၶႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၼႂ်းမိူင်းတႆးၼႆႉ သိုၵ်းတႆးတေလႆႈၵႂႃႇၵူႈတီႈ ဢမ်ႇၸႂ်ႈဝႃႈ တေၵႂႃႇႁူမ်ႈမိုဝ်းၸုမ်းၸၢဝ်းၶိူဝ်းၼၼ်ႉႁေ ၸုမ်းၸၢဝ်းၶိူဝ်းၼႆႉ ၶိုၼ်းမႃးႁၵ်းလင်ၸိူဝ်ႉၸၢတ်ႈ ၶိုၼ်းမႃးမၢင်ႇၶိုၼ်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ မိူၼ်ၸိူင်ႉၼင်ႇၵူၼ်းလူင် SSPP ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ဢၼ်ၼႆႉ ၶႃႈတေသပ်းလႅင်းၼႄဢိတ်းၼိုင်ႈၶႃႈၼႃႈ။ ပေႃးသူၸဝ်ႈႁူႉတီႈပွင်ႇမၼ်းၼႆ မၼ်းမိူၼ်ၸိူင်ႉၼင်ႇဝႃႈ ၵူၼ်းလူင်ၼႂ်းၸုမ်းၶူဝ်းၶဵဝ်ၼႆႉ ဢမ်ႇႁူႉဢမ်ႇၸႂ်ႈ ဢၼ်ပၼ်ဢၢႆႈလွႆၶေႃ ဢွၵ်ႇမႃးလၢတ်ႈယူႇၼႆႉၶႃႈ။ ၵွပ်ႈပိူဝ်ႈဝႃႈ ၶဝ်ပၼ်ႁႅင်းမၼ်းလႄႈ ၼင်ႇႁိုဝ် တပ်ႉသိုၵ်း RCSS ၶႃႈ တေပွင်ႇၸႂ် လႄႈ တေဢမ်ႇဝႃႈ ဢၼ်သိုၵ်းၶူဝ်းၶဵဝ်ႁဝ်း ပိုတ်ႇတႃႈသိုၵ်းယူႇၼႆႉ ဢမ်ႇမီးတႆးၵူၺ်းလႄႈ ႁဝ်းတိုၼ်းဢမ်ႇၵူဝ် RCSS ၼႆ လႆႈႁၼ်တႅတ်ႈတေႃးၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈသူၸဝ်ႈတိုၵ်ႉဝူၼ်ႉဝႃႈ ႁဝ်းၼင်ႇၵၼ် ပဵၼ်ၼႆ ႁဝ်းၸိူင်ႉၼႆ ဢဝ်ၵၢၼ်ဢုပ်ႇဢူဝ်းၼႆ ၵၢၼ်ဢုပ်ႇဢူဝ်းသူၼၼ်ႉ တေပဵၼ်လွင်ႈလူႉသုမ်းၼႂ်းတပ်ႉသိုၵ်းၶႃႈၼႃႈ။ ၵူၺ်းၵႃႈ ၼႂ်းတပ်ႉသိုၵ်းသူၸဝ်ႈၼၼ်ႉ မၼ်းမီးၵတ်ႉၶႅၼ်ႇ ဢမ်ႇၵတ်ႉၶႅၼ်ႇၵေႃႈယဝ်ႉ။ ၼႂ်းဝၼ်းမိူဝ်ႈၼႆႉ သဝ် ၸဵတ်းပႅတ်ႇၵဝ်ႈၸုမ်း ဢွၼ်ၵၼ်မၢင်ၸုမ်းလဵဝ် သူၸဝ်ႈႁပ်ႉမိုဝ်း တႃႇၶၢဝ်းတၢင်း 2 ပီၼႆႉ လႆႈဝႃႈပဵၼ်ၸုမ်းဢၼ်ၵတ်ႉၶႅၼ်ႇသေ ၵူႈၸုမ်းၸုမ်း ဢၼ်ပဵၼ်သိုၵ်းလုၵ်ႉၽိုၼ်ႉယူႇၼႂ်းမိူင်းတႆးၼႆႉၶႃႈ။ ၶၢဝ်းယၢမ်းၼၼ်ႉ ၼႂ်းဝၼ်းမိူဝ်ႈၼႆႉၼႃႈ ပေႃးၶႃႈႁဝ်းဢွၵ်ႇမႃးလၢတ်ႈၸိူင်ႉၼႆ ၶႃႈႁဝ်းတႄႉ ၶႃႈဢမ်ႇလႆႈယူႇၼႂ်းတပ်ႉသိုၵ်း RCSS ၶႃႈဢမ်ႇလႆႈယူႇၼႂ်းတပ်ႉသိုၵ်း SSPP ဢွၵ်ႇမႃးလၢတ်ႈ ဢွၵ်ႇမႃးၵဝ်း ၶႃႈႁဝ်းပဵၼ်ၵူၼ်းမိူင်းႁေ ၶႃႈႁဝ်းမႃးထတ်းသၢင်လႄႈ ထွမ်ႇတူၺ်းၼႆႉၼႆႉ မၼ်းၸႂ်ႈၵႂၢမ်းၵူၼ်း မၼ်းၸႂ်ႈၵႂၢမ်းၵူၼ်း ဢၼ်ႁဝ်းၶႃႈၵူၼ်းမိူင်းတႆး ဢွႆႇၶဝ်ႈၶဝ်ၼၼ်ႉ တိုၵ်ႉတေၶႂ်ႈၶူပ်းၵူၼ်းမိူင်းတႆးယူႇ။ ဢၼ်ၸိူဝ်းၼႆႉ ႁဝ်းလီလႆႈလဵင်ႉၶဝ်ႈၶဝ်ဝႆႉယူႇႁႃႉ၊ ဢမ်ႇၼၼ် ႁဝ်းတေလႆႈဢူတ်းၶဝ်ႈဢူတ်းၼမ်ႉၶဝ်ယူႇႁႃႉၼႆ ဢၼ်ၼႆႉၶိုၼ်းဝူၼ်ႉတူၺ်းၶႃႈၼႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉၼႆႉ ဢၼ်တီႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၶဝ်ဢမ်ႇႁဵတ်းပၼ်တႃႇတႆး။ ၵွပ်ႈပိူဝ်ႈဝႃႈ ၶဝ်ဢၢၼ်းၶႂ်ႈၵႄႈၶႅၼ်း ၵႄႈၶႅၼ်းၼႆႉ မိူၼ်ၸိူင်ႉႁိုဝ် ဢၼ်တွပ်ႇတႅၼ်းပၼ်ၶိုၼ်း ဢၼ်လႆႈပဵၼ်ဝၼ်းသိုၼ်းပူၼ်ႉမႃး ဢၼ်ၽူႈဢွၼ်ႁူဝ်ငိူဝ်ႈဢမ်ႇမေႃလႅတ်း ၼႂ်းၸုမ်းၶူဝ်းၶဵဝ်ၼၼ်ႉ ဢဝ်လွင်ႈတၢင်းၸိူဝ်းၼႆႉသေ မႃးသႂ်ႇဝႆႉၼႂ်းႁူဝ် တႃႇတေၽဵဝ်ႈမူၺ်ႉၸၢဝ်းၶိူဝ်းတႆး တႃႇတေမိပ်ႇငႅၼ်းၵူၼ်းမိူင်းတႆး ၼင်ႇႁိုဝ်တေလႆႈပေႉ တေလႆႈယဵပ်ႇႁူဝ်ၵူၼ်းမိူင်းတႆးၸူမ်လိၼ်ၼၼ်ႉၼႆ ၶဝ်လႆႈၵႂႃႇၸၼ်ဢဝ်ၸုမ်းၸၢဝ်းၶိူဝ်းဝႃႉ ၶဝ်ႈမႃးၵဵဝ်ႇၶွင်ႈၸွမ်းၼႂ်းဝၼ်းမိူဝ်ႈၼႆႉ။ ၽူႈၶၢၼ်ပၢၵ်ႇၶဝ်ဢွၵ်ႇမႃးလၢတ်ႈ တၢပ်ႈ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 ၼႆ ၽႂ်တေထဵင်လႆႈၶႃႈၼႃႈ။ ၵဝ်ၶႃႈၼႆႉ ပဵၼ်ၵူၼ်းဢၼ်ပဵၼ်ႁၵ်ႉၸိူဝ်ႉၸၢတ်ႈ ပဵၼ်ၵူၼ်းၽႃႇၵၢင်ဝၢင်းၶိုင်ႈၶႃႈ။ ၵေႃႉလႂ်လၢတ်ႈၽိတ်း ၵေႃႉလႂ်ႁဵတ်းၽိတ်း ၵဝ်ၶႃႈႁႂ်ႈၵမ်းသိုဝ်ႈ။ ၸိူင်ႉၼၼ် ၶႃႈႁဝ်းမေႃဝႆႉဝႃႈ လၢတ်ႈတၢင်းၵူၺ်းလႆႈ လၢတ်ႈတၢင်းပွတ်းလႆႈၼႆ ၽႂ်ၶႂ်ႈဝႃႈႁင်ဝႃႈၶႃႈၼႃႈ။ ပေႃးသူမိူဝ်းဢဝ်ႁဵတ်းႁၢႆႉတၢင်းႁိူၼ်း ဢၼ်ၶဝ်ဢမ်ႇႁဵတ်းၽိတ်းၼၼ်ႉ တၢင်းႁိူၼ်းသူဢမ်ႇႁဵတ်းၽိတ်း ၵဝ်မိူဝ်းဢဝ်တၢႆလႆႈ ပဵၼ်ႁင်လေႃႇ။ ၵူၼ်းႁဝ်းတၢင်ႇတွပ်ႇတႅၼ်းၵၼ် မိူၼ်ၸိူင်ႉၼင်ႇ ဢၢႆႈလွႆၶေႃဝႃႈၼႆႉ မၼ်းမီးပၼ်ႁႃၼႃႈ။ ပေႃးဝႃႈ ၼႂ်းတပ်ႉၸုမ်းသူၼၼ်ႉ ၵူၼ်းဢၼ်မီးတၢင်းၽိတ်းလႄႈ ၵူၼ်းဢၼ်မီးတၢင်းၽိတ်းၼၼ်ႉ သူပေႉၵိၼ်ၵူၼ်းဢၼ်ဢမ်ႇမီးတၢင်းၽိတ်းၼၼ်ႉ လၢႆလၢႆ လႆႈႁူႉလႆႈႁၼ်တႅတ်ႈတေႃးလႅဝ်းၼႃႇ ၸႂ်ႈႁႃႉ ၼႂ်းဝၼ်းမိူဝ်ႈၼႆႉ။ ၽူႈၶၢၼ်ပၢၵ်ႇသူ ဢွၵ်ႇမႃးလၢတ်ႈတၢပ်ႈတၢပ်ႈၼႆႉ မၼ်းၸႂ်ႈလွင်ႈတႄႉ မႂ်းၵႂႃႇလၢတ်ႈႁဵတ်းသင် မၼ်းၸႂ်ႈလွင်ႈမၢၼ်ႇမႅၼ်ႈ မႂ်းတေၵႂႃႇလၢတ်ႈႁႂ်ႈမၼ်းမီးလွင်ႈတုမ်ႉတိူဝ်ႉၵၼ်ႁဵတ်းသင် ပိၵ်ႉပႅတ်ႈလႄႈ သူပ်းမၼ်း။ ၵူၼ်းၵေႃႉလဵဝ် ဢၼ်တေမႃးယႃႉႁႂ်ႈသူငိူဝ်ႈၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၼၼ်ႉ သူၵူဝ်မၼ်းမီးထႅင်ႈႁႃႉ ၵူၼ်းငိူဝ်ႈၸိူင်ႉၼႆ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈၶႃႈ။ ၵွပ်ႈပိူဝ်ႈၶၢဝ်းယၢမ်းဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ပဵၼ်ၸိူင်ႉႁိုဝ်လႃႇၼႆ ၵူၼ်းမိူင်းၵမ်ႉထႅမ်ပၼ်ႁႅင်းႁႃႉ ၵူၼ်းမိူင်းၵမ်ႉထႅမ်ပၼ်ႁႅင်းၵႂႃႇယဝ်ႉၶႃႈ။ ၼင်ႇႁိုဝ်ၵဝ်ၶႃႈတေလႆႈဢွၵ်ႇမႃးလၢတ်ႈႁႂ်ႈၵူၼ်းမိူင်းႁဝ်းၶႃႈပွင်ႇၸႂ် ဢၼ်ၵဝ်ၶႃႈဢမ်ႇလႆႈပဵၼ်ၵူၼ်းသိုၵ်း ဢၼ်ၵဝ်ၶႃႈဢမ်ႇလႆႈယူႇၼႂ်းတပ်ႉသိုၵ်း ႁႂ်ႈဢွၵ်ႇမႃးလၢတ်ႈ ၵဝ်ၶႃႈပဵၼ်ၽၵ်းၵႃႈၵူၼ်းမိူင်း ၵဝ်ၶႃႈပဵၼ်ၽၵ်းၵႃႈၵူၼ်းမိူင်း ၼႃႈ။ ဢၼ်ဢွၵ်ႇမႃးလၢတ်ႈၼႆႉ မၼ်းပဵၼ်ၸိူင်ႉႁိုဝ်လႃႇ။ လၢတ်ႈလွင်ႈသႄႉ လၢတ်ႈလွင်ႈတႄႉ လၢတ်ႈလွင်ႈဢၼ်ၼၼ်ႉဢၼ်ၼႆႉ မႂ်းတေၵႂႃႇၶူၼ်ႉမၢႆးသင် ဢၼ်ပိုၼ်းဝၼ်းလင်ၼၼ်ႉ မၼ်းပူၼ်ႉၵႂႃႇယဝ်ႉ သင်ဝႃႈႁဵတ်းၸိူင်ႉၼင်ႇဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈ။ ဢၼ်တၢင်းၼႃႈၼႆႉ ႁဝ်းမႃး ပီႈၼွင်ႉမႃးဢုပ်ႇဢူဝ်းၸူးၵၼ် ၶိုၼ်ႈယႂ်ႇႁိူဝ်ႈႁိူင်းၼႆ ဢၼ်ၼႆႉတင်းလီထွမ်ႇၶႃႈ။ ၵူၺ်းၵႃႈ ၵူၼ်းလူင်ၼႂ်းၸုမ်းသိုၵ်းဝၢၼ်ႈႁႆးၼႆႉ တိုၵ်ႉဢဝ်ၼမ်ႉငိူဝ်ႈဢၼ်ပူၼ်ႉမႃးၼၼ်ႉသေ မႃးၽင်ဝႆႉၼႂ်းၸႂ် ဢမ်ႇမေႃဢဝ်ဢၼ်လုၼ်ႈမႂ်ႇၼႆႉ မႃးသႂ်ႇၸႂ်ႁႂ်ႈတႃႇႁဵတ်းႁႂ်ႈၵူၼ်းမိူင်းလႄႈ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ၼေႃႇတႅၼ်းၶိူဝ်းတႆးႁဝ်းၶႃႈ မီးတၢင်းလႅတ်းတၢင်းသႅဝ်းၼၼ်ႉ ဢမ်ႇမီးၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉၼၼ်ႉ RCSS ႁႅင်းႁႂ်ႈၵေႃႈ ၸွမ်းလင် RCSS ၵႂႃႇတိၵ်းတိၵ်း တႃႇတေၶႅင်ႇတႃႉ RCSS လႆႈလွင်ႈပၢႆးၵၢၼ်မိူင်း ၵၢၼ်သိုၵ်း ၵၢၼ်တိုၵ်းၸိူဝ်းၼႆႉ ဢမ်ႇမီးယဝ်ႉၶႃႈ။ ၼႂ်းၸုမ်းၶူဝ်းၶဵဝ် တႃႇတေဢွင်ႇမၢၼ်ၼၼ်ႉ ဢမ်ႇမီးၶႃႈ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇဢွင်ႇမၢၼ်လႆႈၼႆလႃႇ၊ ၵူၼ်းဢၼ်ဢမ်ႇမီးဢွၵ်းဢေႃၼၼ်ႉ တိုၵ်ႉတွင်းဢၼ်ပၢၼ်ၵဝ်ႇၵဝ်ႇ ဢၼ်တေႁဝ်းမႃးႁူမ်ႈမိုဝ်းၵၼ်ၼႆႉ ႁဵတ်းသၢင်ႈၵႂႃႇ တႃႇတေတိုၵ်းပႅတ်ႈၽူႈမိူၵ်ႈမႆႈ ဢၼ်တေပေႃႇၶိုၼ်ႈမႃးၼမ်ၼမ်ၼႆႉၼႆႉ ၶဝ်တမ်းဝူၼ်ႉထိုင်လႆႈၶႃႈ။ ၵဝ်ၶႃႈပဵၼ်ၵူၼ်းၸိူင်ႉၼႆၶႃႈဢေႃႈ ၼႃႈ။ ပေႃးသူၸဝ်ႈဝူၼ်ႉဝႃႈ ဢၢႆႈဝၼ်းၼႆႉ မၼ်းမေႃၵဝ်းၼႃႇ မေႃသႄႉၼႃႇ သူၸိူဝ်းၼႆႉ ၵူၼ်းဢွၵ်ႇၶၢဝ်ႇၸိူဝ်းၼႆႉ ဢၼ်ဝႃႈၼၼ်ႉၼႃႇ ဢၼ်ဝႃႈမႃးယႃႉၵႄႈၵၢင်ၼႂ်းတပ်ႉသိုၵ်းၶဝ် ဢမ်ႇႁႂ်ႈၶႂ်ႈၽွမ်ႉၵၼ်ယူႇၼၼ်ႉၼႃႇ ဢဝ်ဢွၵ်းဢေႃမိူဝ်းမႃးတႃးသူၼ်ႈတိၼ်ၶၢတ်ႇၵႂႃႇၼႆႉ ၼႃႈ။ တေႃႈလဵဝ်ၼႆႉ မႃးႁဵတ်းၵၢၼ်မိူင်း ပိူဝ်ႈလႆႈသူၼ်ႈတိၼ်ၶၢတ်ႇ ၽႂ်မႃးယႃႇပႆမႃး။ သမ်ႉၶႂ်ႈႁႃယႃႇပႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ သူႁဵတ်းလီယဝ်ႉႁႃႉ၊ ႁဵတ်းၸိုဝ်ႈၸႂ်ႈယဝ်ႉႁႃႉ၊ ႁဵတ်းမၢၼ်ႇမႅၼ်ႈယဝ်ႉႁႃႉၼႆ ဢမ်ႇမီးသင်လီ။ ပေႃးလၢတ်ႈလွင်ႈတႄႉၵေႃႈ ၵိၼ်ၸၢင်ႈပိူၼ်ႈႁေ ၽဵဝ်ႈမူၺ်ႉၸၢဝ်းၶိူဝ်းတႆး၊ ၵိၼ်ၸၢင်ႈပိူၼ်ႈႁေ လွၵ်ႇလႅၼ်တႆး၊ ၵိၼ်ၸၢင်ႈၸုမ်းၵျႃႉၽႅၼ်ႉႁေ ဢဝ်ႁူမ်ႇလူမ်ႈမၼ်းၸုမ်းၵျႃႉၽႅၼ်ႉ၊ ႁဵတ်းၼႆယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ တႃႇတႆးတေၶိုၼ်ႈယႂ်ႇ မၼ်းတေမီးတီႈလႂ်လႃႇ။ ၵမ်းၼႆႉ ၵူၼ်းဢၼ်ပဵၼ်ၵူၼ်းလူင်သိုၵ်းဝၢၼ်ႈႁႆး ဢၼ်ငိူဝ်ႈငႃႉ ဢိူၼ်ဢိူဝ်ႈသဝ်းၼၢဝ်းၼၼ်ႉ သမ်ႉမႃးယုၵ်ႉယွင်ႈ ဢၢႆႈလွႆၶေႃၼႆႉ ဢၢႆႈလွႆၶေႃၼႆႉ ႁဵတ်းၽူႈၶၢၼ်ပၢၵ်ႇသူထႅင်ႈ မၼ်းတေႁဵတ်းႁႂ်ႈသူငိူဝ်ႈၵႂႃႇၵဝ်ႇထႅင်ႈတင်းၼမ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ထွမ်ႇတူၺ်းၵႂၢမ်းလၢတ်ႈဢၼ်ၼႆႉၵေႃႈ ႁူႉယဝ်ႉၶႃႈ ဝႃႈပၢၼ်သိုပ်ႇပၢၼ်မႃးၼႆႉ ၶဝ်ဢမ်ႇဝူၼ်ႉဝႃႈ ၶဝ်တႃႇတေၵႄႈၶႆ တႃႇတေၶဝ်ႈဢုပ်ႇဢူဝ်း တႃႇတေဢဝ်လွင်ႈငမ်းယဵၼ်တီႈတႄႉတီႈ တပ်ႉသိုၵ်း RCSS ႁိုဝ် ဢၼ်ၼၼ်ႉ SSPP တေၶဝ်ႈႁူမ်ႈၸွမ်း RCSS ၵိုတ်းတိုၵ်းၵၼ်ၼႆႉ ပဵၼ်လွၵ်ႇလွၵ်ႇလႅၼ်ၵဵပ်းသိုၵ်း တီႈပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၼႆ ပီႈၼွင်ႉၶဝ်တွင်ႈယုမ်ႇၶႃႈၼႄႇ။ ပေႃးၵၢၼ်ၵဵပ်းသိုၵ်းၼႆႉ ၵိုတ်းလိုဝ်ႈၵေႃႈ ပၢင်တိုၵ်းတႆးတေႃႇတႆးၼၼ်ႉ တိုၼ်းပဵၼ်မႃးၵမ်းသိုဝ်ႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈယူႇတႂ်ႈၶေႃႈၸီႉသင်ႇဝႃႉ ဢၼ်ၵႂႃႇႁူမ်ႈဝႃႉသေ မႃးတိုၵ်းၼႆႉၵေႃႈ ပေႃးဝႃႉသုမ်းၼမ်ၵေႃႈ တေလႆႈၵဵပ်းဢဝ်လုၵ်ႈလၢၼ်တႆး ဢၼ်ဢသၢၵ်ႈ 5 ၶူပ်ႇ 3 ၶူပ်ႇ တေႃႇထိုင် 12 ပီၼၼ်ႉ ၵႂႃႇသၢႆႈတႅၼ်းပၼ်ၼီႈဝႃႉ UWSA ဢၼ်ၶဝ်ႁဵတ်းၶလိပ်ႉႁေ တၢင်ႇလူင်းမႃး ဢၼ်လႆႈၵႂႃႇသၢႆႈတႅၼ်းယူႇၼၼ်ႉၶႃႈၼႃႈ ၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢၼ်မေႃပွင်ႉမေႃလႃႇ မေႃပွင်ႉမေႃလႃႇၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမေႃပွင်ႉမေႃလႃႇၵေႃႈ မၼ်းတိုၼ်းမီး ပေႃးလႆႈထွမ်ႇ ၽူႈၽၢၼ်ပၢၵ်ႇသူလၢတ်ႈၼႆႉတႄႉ တူၺ်းလႃႈ ၵေႃႉဢၼ်ပဵၼ်ၸႂ်သူႁေၵေႃႈ ဢၼ်ၶႂ်ႈၽိတ်းၸႂ် ဢၼ်ဢွၵ်ႇၶၢဝ်ႇလၢႆႉသူတ်းၸွမ်းၶႃႈႁဝ်းၸိူဝ်းၼၼ်ႉၼႆႉ မီးၵူၼ်းထၢမ်ႁႃလၢႆလၢႆ မီးၵူၼ်းၶႂ်ႈၸွႆႈလိူဝ်လၢႆလၢႆၶႃႈ။ ၵူၺ်းၵႃႈ ၸွႆႈလိူဝ်လွင်ႈသင်လႃႇ၊ လွင်ႈမီးၼမ်ႉၸႂ်ႁႃႉ၊ ဢမ်ႇၼၼ် မီးလွင်ႈဢၼ်တေၶႂ်ႈဢဝ်ဢွၵ်းမၼ်းဝၢၵ်ႇပိူဝ်ႈႁႃႉၼႆ ဝူၼ်ႉတူၺ်းၶႃႈလႄႈ ၼႃႈ။ ၵူၼ်းၼႂ်းႁူဝ်ပၢၵ်ႇၼႆႉ ၵူၼ်းဢၼ်ၵျိူၵ်ႈၼၼ်ႉ မီးယူႇသွင်တူဝ်သၢမ်တူဝ်ဝႆႉၼႆႉ မီးယူႇသွင်တူဝ်သၢမ်တူဝ်ဝႆႉၼႆႉ ဢမ်ႇလီဢၢႆပိူၼ်ႈႁႃႉ၊ ဢမ်ႇတူၺ်းၵူၼ်းႁႃႉ၊ ဢမ်ႇမီးဢွၵ်းဢေႃႁႃႉ။ ဢၼ်ၼႆႉၶႃႈဢေႃႈ ၶႃႈၶႂ်ႈထၢမ်တူၺ်း။ ဢွၵ်ႇမႃးၶႅင်ႇၵၼ်ၶႃႈၼႄႈ ပေႃးဢၵ်ႉဢႃႇဢၢၼ်း ဢဝ်ၵၢင်ၸႂ်ၵူၼ်းမိူင်းဝႃႈတႄႉတႄႉ ၽၢႆႇ RCSS ၵေႃႈမႃးၵေႃႉၼိုင်ႈ၊ ၽၢႆႇ SSPP ၵေႃႈမႃးၵေႃႉၼိုင်ႈ၊ မႃးၼင်ႈႁေ ဢွၵ်ႇလၢႆႉသူတ်း မႃးဢွၵ်ႇၶၢဝ်ႇ ပိုၼ်ၽၢဝ်ႇၵႂႃႇဝႃႈ ၸုမ်းလႂ်ဢမ်ႇၶႂ်ႈႁူမ်ႈမိုဝ်းၸွမ်း RCSS လႄႈ SSPP ပေႃးၼႆ ၸုမ်းသိုၵ်းၼႂ်းၸၢဝ်းၶိူဝ်းၼၼ်ႉ ၶႂ်ႈပဵၼ်ပၢင်တိုၵ်းၵၼ်ၵေႃႈ ဢဝ်ၶႃႈလႄႈ၊ ႁဝ်းတႆးၼင်ႇၵၼ်။ မိူၼ်ၸိူင်ႉၼင်ႇသွင်ၸုမ်းၼႆႉ သွင်ၸုမ်းၼႆႉ ႁဵတ်းပၼ်ၽၢႆႇၼိုင်ႈ ႁဵတ်းပၼ် တႃႇသၢင်ႈပၢႆးပိင်ႇၺႃႇ လႄႈ ၶဝ်ႈႁႃၵူၼ်းၵူႈၸၢဝ်းၶိူဝ်း ၼႂ်းမိူင်းတႆး။ ထႅင်ႈၸုမ်းၼိုင်ႈ ၵႂႃႇယုၵ်ႉယွင်ႈ ၸၢဝ်းၶိူဝ်းဢွၼ်ႇ ႁႂ်ႈပဵၼ်ၶဵၼ်တႆး။ ထႅင်ႈ ဢၼ်ၵႂႃႇယုၵ်ႉယွင်ႈ ၸၢဝ်းၶိူဝ်းဢွၼ်ႇ ႁႂ်ႈပဵၼ်ၶဵၼ်တႆး ၼင်ႇႁိုဝ်ပိူၼ်ႈတေမႃးပေႉၵိၼ်တႆးၼႆႉ ၸုမ်းၼႆႉ မၼ်းတေႁဵတ်းႁႂ်ႈတႆးတူၵ်းတႅမ်ႇ။ တူၺ်းလႄႈ ဢၼ်ပဵၼ်ၸဝ်ႈပၢင်ၾႃႉ ၵႂႃႇႁွတ်ႈတီႈလႂ်၊ ဢၼ်ပဵၼ်ၸဝ်ႈယွတ်ႈသိုၵ်း ၵႂႃႇၸိူင်ႉႁိုဝ် ၼႂ်းမိူင်းတႆးပွတ်းၸၢၼ်း ဢၼ်တီႈၸဝ်ႈႁဝ်း လႆႈႁွတ်ႈလႆႈထိုင်ယူႇၸိူဝ်းၼၼ်ႉ ပီႈၼွင်ႉၵူႈၸၢဝ်းၶိူဝ်း ယိၼ်းလီႁပ်ႉတွၼ်ႈ လႄႈ တွၼ်ႈႁပ်ႉ။ ၸဝ်ႈႁဝ်းၵေႃႈ ဢမ်ႇဝႆႈမႅင်ႇၸႅၵ်ႇၽေဝႃႈ ပဵၼ်ၵူၼ်းၸၢဝ်းၶိူဝ်းၼၼ်ႉ ၸၢဝ်းၶိူဝ်းၼႆႉ ၸဝ်ႈႁဝ်းၵေႃႈ ဢမ်ႇယၢမ်ႈလႆႈလၢတ်ႈႁေပွၵ်ႈ။ မိူၼ်ၸိူင်ႉၸဝ်ႈပၢင်ၾႃႉ တၢႆယဝ်ႉ ဢမ်ႇမီးဢႃႇၼႃႇ၊ တၢႆယဝ်ႉ ဢမ်ႇမီးတၢင်းဝူၼ်ႉတၢင်းၸဵၼ်းၸႃး။ လုၵ်ႈၸၢႆးလႄႈ လုၵ်ႈယိင်းႁဝ်း လႆႈႁဵတ်း လုၵ်ႈၸၢႆးလႆႈမေးဝႃႈ လုၵ်ႈယိင်းလႆႈၽူဝ်ဝႃႈ ၵွပ်ႈပိူဝ်ႈဝႃႈ တၢင်းၵျႃႉၶဝ် သွင်ၸဝ်ႈသၢမ်ၸဝ်ႈၼႆႉ ဢမ်ႇမီးဢႃႇၼႃႇ ဢမ်ႇမီးဢွၵ်းဢေႃ တႃႇတေဢဝ်ၸိုဝ်ႈသဵင် ၵေႃႉပဵၼ်ပေႃႈၼၼ်ႉ မႃးၸႂ်ႉႁႂ်ႈၵူၼ်းမိူင်းတႆး ပေႃးလႆႈပိုင်ႈဢိင်ၸႂ်ယႂ်ႇၼႆ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈႁတ်းလၢတ်ႈၵမ်းသိုဝ်ႈၶႃႈၼႃႈ။ မိူၼ်ၸိူင်ႉၼင်ႇ ၸဝ်ႈၽူင်းၼုမ်ႇ ပဵၼ်ၵူၼ်းၸၢႆးလူင် ၵူၼ်းၸၢႆးလၢင် ပေႃးတူၺ်းတႄႉ ၵတ်ႉၶႅၼ်ႇၶႃႈ။ ၵူၺ်းၵႃႈ တၢင်းႁဵတ်းလႄႈ တၢင်းဝူၼ်ႉတၢင်းၸဵၼ်းၸႃးၼၼ်ႉ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ ပၼ်မၼ်းၶဝ်ႈၵႂႃႇယူႇ ႁဝ်ႇဝွၵ်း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  ဢၢႆႈ တေႁဵတ်းႁႂ်ႈၸႂ်ၽွမ်ႉၵၼ်လႆႈႁႃႉၼႆ။ ပေႃးဝႃႈၵူၼ်းမိူင်းလၢတ်ႈသမ်ႉဝႃႈ သူၸိူဝ်းၼႆႉ ႁဵတ်းၵေႃႉမႃးယႃႉ ၼႂ်းၵႄႈၵၢင်တပ်ႉသိုၵ်းႁဝ်း ဢမ်ႇဢုပ်ႇၵၼ်လႆႈ။ ဢၼ်ၼႆႉ ၸဝ်ႈႁဝ်းတိုၵ်ႉမီးဢွၵ်းဢေႃ ပၢႆးဝူၼ်ႉၸဝ်ႈႁဝ်း တိုၵ်ႉၸၼ်ႉတႅမ်ႇမွၵ်ႈၼႆႉယူႇႁႃႉၼႆ ၶႃႈၶႂ်ႈထၢမ်ဢေႃႈ ၼႃႈ။ ၶႃႈႁဝ်းလႆႈလၢတ်ႈသိုဝ်ႈသိုဝ်ႈၶႃႈ၊ ၶႃႈႁဝ်းဢမ်ႇမေႃတၢင်းၵူတ်ႉ။ မိူဝ်ႈဢၼ်သူၸဝ်ႈတေႁဵတ်းမိူဝ်ႈၶၢင်းၵူၼ်းမိူင်းၼၼ်ႉၼႆ ဝူၼ်ႉတေႃႇၵူၼ်းဢၼ်သႂ်ႇႁၢႆႉပၢႆႉသီ ယူႇၽၢႆႇတၢင်း RCSS ၶူဝ်းၶဵဝ်ယူႇ သူၵေႃႈတေဢမ်ႇငိူင်ႉၵေႃႈၶႃႈယဝ်ႉၼေႃႈ။ ဢၼ်တီႈမၼ်းယူႇတၢင်းမိူင်းထႆး သႄႉၶူဝ်းၶဵဝ်ယူႇၼၼ်ႉ မၼ်းၵေႃႈတေမီးယူႇ၊ ၵူၼ်းဢၼ်ၵဵပ်းတၢင်ႇမႃးတီႈၼၼ်ႈၵေႃႈတေမီးယူႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ မိူဝ်ႈယူႇၼႂ်းၸုမ်းၶူဝ်းၶဵဝ် သႄႉၵူၼ်းမိူင်းထႆးလႄႈ ၸုမ်းၶူဝ်းလၢႆးယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉ မၼ်းပဵၼ်ၵူၼ်းလီႁႃႉ ၵူၼ်းၵႅၵ်ႉၼႆ သူဢမ်ႇမေႃထတ်းသၢင်ၶႃႈ တီႈၼႆႈ။ ၵဝ်ၶႃႈၶႂ်ႈထၢမ်တူၺ်းဢႃႈ။ ဝႃႈလႃႈၵေႃႈ ၼႂ်းဢွၵ်းဢေႃသူၼၼ်ႉ တေယုၵ်ႉယွင်ႈဢဝ်ၵူၼ်းၵႅၵ်ႉၼၼ်ႉ မႃးပဵၼ်ၽူႈဢွၼ်ႁူဝ်သူ၊ တေယုၵ်ႉယွင်ႈဢဝ်ၵူၼ်းပႅတ်ႉလၢႆ ဢၼ်မီးတီႈၵိၼ်တီႈယူႇ လႆႈၵႂႃႇၵၢၼ်းၶဝ်ႈယူႇၸွမ်းသူၼႆႉ ပၼ်မၼ်းယႃႉၼႂ်းၵႄႈၵၢင်တပ်ႉသိုၵ်း ႁဵတ်းၼႆတိၵ်းတိၵ်းၶႃႈ၊ ပၼ်မၼ်းယႃႉၼႂ်းၵႄႈၵၢင်ၵူၼ်းမိူင်း ႁဵတ်းၼႆတိၵ်းတိၵ်းၶႃႈၼႆ။ ၼႃႈ ၶႃႈၵေႃႈၶႂ်ႈႁူႉၶႃႈဢေႃႈ။ ပေႃးဝႃႈႁူႉၵႂႃႇယဝ်ႉ တေႁဵတ်းၸိူင်ႉႁိုဝ်လႃႇၼႆ ၵႄႈၶႆၸိူင်ႉႁိုဝ်လႃႇၼႆ ငၢႆႈဢိတ်းၼႆၶႃႈ။ မိူၼ်ၸိူင်ႉသူႁဵတ်းမိူၵ်ႈတေႃႇၵူၼ်းမိူင်း ဢၼ်သူထၢင်ႇထိူမ် ဢၼ်သူထၢင်ႇဝႃႈ ပဵၼ်ဢၼ်ၼၼ်ႉဢၼ်ၼႆႉၼႆၼၼ်ႉၼႃႇ။ ပဵၼ်သၢႆသိုပ်ႇ ပဵၼ်သၢႆသိုၵ်း ပဵၼ်ၸႂ်ၶူဝ်းလၢႆး ပဵၼ်ၸႂ်ဢၼ်ၼၼ်ႉဢၼ်ၼႆႉ။ ပဵၼ်ၸႂ်ၸုမ်းၼၼ်ႉ ပဵၼ်ၸႂ်ၸုမ်းၼႆႉ ၼႆၼၼ်ႉၼႃႇ။ ဢၼ်ၼႆႉပဵၼ်လွင်ႈထၢင်ႇထိူမ်သူၵူၺ်း၊ ဢမ်ႇၸႂ်ႈၵူၼ်းမိူင်းႁဵတ်းတႄႉ။ ၵူၼ်းပႅတ်ႉလၢႆၼိုင်ႈၵေႃႉၼႆႉ သူႁႅမ်တၢႆပႅတ်ႈ မိူင်းတေၵတ်းယဵၼ်ၼႃႇ။ ၵူၼ်းဢမ်ႇမီးဢွၵ်း သူဢဝ်လဵင်ႉၶဝ်ႈဝႆႉၵေႃႈ ပိူင်ၶဝ်ႈသုၵ်းသူၵူၺ်း ၼႃႇ။ သမ်ႉဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ပဵၼ်ၵူၼ်းယႃႉၼႂ်းၵႄႈၵၢင်ဝႃႈ။ လိူဝ်သေဢွၵ်းဢေႃငိူဝ်ႈငိူဝ်ႈၸိူဝ်းၼႆႉ မီးသင်တေလၢတ်ႈယဝ်ႉၶႃႈ ၵႂၢမ်း ဢမ်ႇမီးသင်တေလၢတ်ႈယဝ်ႉၶႃႈ။ ပေႃးဝႃႈၵူၼ်းဢၼ်ဢွၵ်ႇၶၢဝ်ႇၼႆႉ ႁဵတ်းႁႂ်ႈသူတႅၵ်ႇယႅၵ်ႈ ႁဵတ်းႁႂ်ႈသူဢမ်ႇၶဝ်ႈႁူမ်ႈၵၼ်လႆႈၼႆၼၼ်ႉ မိူဝ်ႈၵူၼ်းဢွၵ်ႇၶၢဝ်ႇဢမ်ႇမီးၼၼ်ႉ ႁဵတ်းသင်ဢုပ်ႇၵၼ်လႆႈ ႁဵတ်းသင်ၶဝ်ႈႁူမ်ႈၵၼ်လႆႈ။ ၵမ်းၼႆႉ ၵူၼ်းဢွၵ်ႇၶၢဝ်ႇလႄႈ ၸုမ်းသင်ႇၶႃႇၸဝ်ႈ ၸုမ်းၵူႈၸုမ်း ၵူၼ်းၼုမ်ႇတႆးႁဝ်းၶႃႈ ၸိူဝ်းၼႆႉ တုၵ်းယွၼ်းႁႂ်ႈသွင်ၸုမ်းၼႆႉမႃးႁူမ်ႈၵၼ် ဢုပ်ႇၵၼ်ၼႆႉ ပဵၼ်ဢၼ်လွၵ်ႇလႅၼ်ၵူၼ်းမိူင်းယူႇတိၵ်းတိၵ်း။ ၵမ်းၸဝ်ႈၼၼ်ႉ ၵမ်းၸဝ်ႈၼႆႉ တူဝ်ၸဝ်ႈၵဝ်ႇႁွင်ႉဝႃႈပဵၼ်ၸဝ်ႈလၢႆလၢႆၵူၺ်း။ ၵူၺ်းၵႃႈ လွၵ်ႇၵိၼ်ၶဝ်ႈၵူၼ်းမိူင်းၼၼ်ႉ လိုမ်းပႅတ်ႈယဝ်ႉၼေႃႈ။ ၼႂ်းဝၼ်းမိူဝ်ႈၼႆႉ တပ်ႉသိုၵ်းဢၼ်လႆႈၵိၼ်ၶဝ်ႈယူႇၼၼ်ႉ တိူၵ်ႈႁႆႈလွၵ်းၼႃးသူမီးတီႈလႂ်၊ တိူၵ်ႈႁႆႈလွၵ်းၼႃး ယဝ်ႉ တူၼ်ႈၶဝ်ႈသူၽုၵ်ႇဝႆႉလၢႆတူၼ်ႈ၊ ႁႆႈသူမီးလၢႆတိုင်ႇ ၼႃးသူမီးလၢႆလွၵ်း။ ဢၼ်သူလႆႈသတ်းသႂ်ႇလႆႈၵိၼ်ၶဝ်ႈ ႁဵတ်းပၼ်တႃႇပိူၼ်ႈယူႇ ၼႂ်းဝၼ်းမိူဝ်ႈၼႆႉ ၽႂ်ပဵၼ်ၵေႃႉႁၵ်းလင်ၽႅၼ်ႇလိၼ်၊ ၽႂ်ၵေႃႉပဵၼ်ဢမ်ႇႁၵ်ႉၽႅၼ်ႇလိၼ်၊ ၽႂ်ပဵၼ်ၵေႃႉဢမ်ႇႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၼႂ်းဝၼ်းမိူဝ်ႈၼႆႉ ၼႃႈ တွပ်ႇပၼ်ၵူၼ်းမိူင်းလႄႈ။ ဢၼ်တီႈလႆႈၵိၼ်လႆႈယူႇ ယူႇၼႂ်းဝၼ်းမိူဝ်ႈၼႆႉ ဝႅၵ်ႇၵွင်ႈႁႂ်ႈႁႃ ယွၼ်းၵိၼ်ၶဝ်ႈ ဢထမ်ႇမတဵၵ်းတဵင် ၵိၼ်ၶဝ်ႈၵူၼ်းမိူင်းယူႇၼႆႉ ယူႇၵႂႃႇ ႁႂ်ႈမၼ်းၼၵ်းၽႅၼ်ႇလိၼ်ႁႃႉ၊ ဢမ်ႇၼၼ် လူဝ်ႇလႆႈသႄႉၼႄးၵူၼ်း ဢၼ်ပဵၼ်ၽၵ်းၵႃႇၵူၼ်းမိူင်း ႁႃၵိၼ်လဵင်ႉတွင်ႉ ႁႂ်ႈလႆႈဢဝ်ငိုၼ်းၼႂ်းထူင်တူဝ်ၸဝ်ႈၵဝ်ႇၼၼ်ႉ သူင်ႇပၼ်ႁႂ်ႈသူလႆႈသပ်းသႂ်ႇသူၼၼ်ႉယူႇဢႃႈ။ ၶိုၼ်းဝူၼ်ႉတူၺ်းၶႃႈလူး။ ပေႃးၵဝ်ၶႃႈလၢတ်ႈၼႆ သူၸဝ်ႈသမ်ႉတေဝႃႈ မႂ်းၼႆႉ မေႃဝႃႈႁင်းပိူၼ်ႈၵူၺ်း မေႃသႄႉမေႃၼႄးၼႃႇ။ ဢၼ်ၼၼ်ႉ ပိူၼ်ႈလၢတ်ႈၵႂႃႇလႄႈ သႄႉၼႄးၵႂႃႇၼၼ်ႉ ၸွင်ႇသူသမ်ႉ ၶိုၼ်းမူၼ်ႉမႄးႁိုဝ်လႃႇ။ ၸွင်ႇသူသမ်ႉ ၶိုၼ်းမေႃမူၼ်ႉမႄးႁိုဝ်လႃႇ။ ဢၼ်ၼႆႉဢေႃႈ ၼႃႇ လီလႆႈတူၺ်း လီလႆႈထၢမ်။ ၵႂၢမ်းထၢမ်ဢၼ်မီးၼၼ်ႉ သူဝႃႈၸိူင်ႉႁိုဝ်လႃႇ မီးၸိူင်ႉႁိုဝ်လႃႇ။ ပေႃးၵူၼ်းမိူင်းထၢမ်ၵေႃႈ ဢမ်ႇမီးၵႂၢမ်းတွပ်ႇ။ ပေႃးၵူၼ်းမိူင်းထၢမ်ၵေႃႈ သမ်ႉဝႃႈ ၵူၼ်းမိူင်းၼၼ်ႉ ပဵၼ်ၸႂ်ၽၢႆႇပုၼ်ႉ ပဵၼ်ၸႂ်ၽၢႆႇၼႆႉ ႁဵတ်းၼႆယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ၸႂ်တႆးလႄႈ ၸၢတ်ႈသတ်းမႂ်း ပႆႇပူၼ်ႉႁႃႉ။ ဢၼ်မႂ်း တူဝ်မႂ်းတႄႉ ၶႂ်ႈပဵၼ်တႆးယူႇ ၵူၺ်းၵႃႈ ၸႂ်သတ်းမႂ်း ပႆႇပူၼ်ႉလႆႈလႄႈ မၼ်းၸၢင်ႈႁဵတ်းႁိုဝ်ႁႃႉၼႆ ပေႃးၵဝ်ၶႃႈဝႃႈၸိူင်ႉၼႆ သမ်ႉတေၽိတ်းၸႂ်ၼႃႇ။ ဢၼ်ၼႆႉၵေႃႈ ၶၢဝ်းတေဢဝ်မႃး ၶၢဝ်းယၢမ်းပွတ်းပွတ်းၵူၺ်းၶႃႈၼေႃႈ။ မိူဝ်ႈ RCSS ယူႇမိူင်းတႆးပွတ်းႁွင်ႇ TNLA ၵူဝ်တၢႆသေ ၵဝ်းႁႂ်ႈ SSPP ႁႂ်ႈပဵၼ်ၸႂ်ၶဝ်သေ တိုၵ်း RCSS ၶဝ်လၢတ်ႈဝႃႈ RCSS ၼႆႉ ၸႂ်ႉဝႃႇတၸိူဝ်ႉၶိူဝ်းယႂ်ႇ ႁႂ်ႈဢူမ်ဢိုၼ်ၸိူဝ်ႉၶိူဝ်းလဵၵ်ႉ ဝႃႈၼႆ။ ၵမ်းၼႆႉ RCSS ဢမ်ႇယူႇပွတ်းႁွင်ႇယဝ်ႉ သမ်ႉၸွမ်းႁႃတၢင်းၽိတ်း SSPP ယိုဝ်းတၢႆၵူၼ်းသိုၵ်းၶူဝ်းၶဵဝ် ၸႂ်ႉၵႃးပေႃးတႅတ်ႉၵေႃႈမီးမႃး။ ၵမ်းၼႆႉသမ်ႉ ပိူၼ်ႈယူႇႁင်းပိူၼ်ႈလီလီ ပိူၼ်ႈယူႇႁင်းပိူၼ်ႈလီလီ မႃးၸႂ်ႉပိူၼ်ႈထွၼ်တပ်ႉ ယႃႇႁႂ်ႈယူႇၼႂ်းၼႃႈတီႈ တီႈသိုၵ်းၶဝ်ၽႅဝ် ၸႂ်ႉၶေႃႈဢၢင်ႈဝႃႈ 1027 ၵေႃႈၶဝ်လွၵ်ႇလႆႈသၽေႃႉ ဢၢႆႈငိူဝ်ႈၶူဝ်းၶဵဝ်ၼၼ်ႉၼႃႇ ၼႃႇ။ ဢၢႆႈသူႉလူမ်ႉလူင်တၢႆယူႇ ဢမ်ႇႁၼ်ႁူဝ်ႁေပွၵ်ႈဢဝ်လႃႇ ဢမ်ႇႁၼ်ဢွၵ်ႇမႃးလၢတ်ႈၵႂၢမ်းသင်ဢဝ်ဢႃႇ။ ဝႃႈလႃႈၵေႃႈ ယူႇၼႂ်းတူင်ႇသိၼ်ႈႁူဝ် တူင်ႇသိၼ်ႈမႄးယႂ်ႇလီၼႆ ယူႇဝႆႉၼႂ်းတူင်ႇသိၼ်ႈၵတ်းယဵၼ်ဝႆႉႁႃႉတေႃႈ ၶႂ်ႈဝႃႈၼႆ မၢင်ၵမ်းၼႆႉ ဢၢႆႈ သလ မေႃႇတေႃႇၼၼ်ႉလူး ဢဝ်ၵၢၼ်သိုၵ်းၵႄႈၶႆယူႇတႃႇသေႇၼၼ်ႉၼႃႇ။ ၵိၼ်ယႃႈၵိုတ်းလူပ်ႇၵူၺ်းယူႇၼၼ်ႉၼေႃႈ။ ပေႃးဝႃႈၼၼ်တႄႉ သမ်ႉတေၽိတ်းၸႂ်ၵဝ်ၼၼ်ႉၼႆ ၸင်ႇဝႃႈႁိုဝ်လႃႇ။ ဢၼ်ၼႆႉၵေႃႈ ၽၢႆႇ UWSA ၶဝ် ၽၢႆႇၵၢၼ်မိူင်း UWSA ၶဝ် တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ ฝากถึงทหาร SSPP ႁဝ်းၶႃႈတင်းသဵင်ႈ တေဢဝ်ၼႆႉၵႂႃႇၼႃႈ ယႃႇပေၼပ်ႉသွၼ်ႇဝႃႈၽၢႆႇ RCSS ၶဝ်ပဵၼ်တႆးၼင်ႇၵၼ်။ မိူဝ်ႈၶဝ်ၶႂ်ႈဢဝ်သၢႆၸႂ်သူယူႇၼႆႉ ၽၢႆႇ SSPP ႁဝ်းၵေႃႈလူဝ်ႇယိုင်းတွပ်ႇၶိုၼ်း လူင်းယိုင်းတွပ်ႇဝၼ်းၶိုၼ်းယဝ်ႉ။ ၽၢၵ်ႇထိုင် SSPP ႁဝ်းၶႃႈၵူႈၵေႃႉ ပေႁဵတ်းငူးလိူမ် ပႂ်ႉထႃႈဢဝ်ၶွၼ်ႉသေၵမ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းမႃးတူၺ်း ဢၼ်ၼႆႉတေပဵၼ်ဢၢႆႈလွႆၶေႃ ၵႂႃႇပွမ်တူဝ်ႁဵတ်းၽၢႆႇဝႃႉသေ မႃးတႅမ်ႈတၢင်ႇၶႃႈၼေႃႈ။ ဢၼ်ၼႆႉၶႃႈ ၵွပ်ႈၼၼ်လႄႈ ဢၢႆႈလွႆၶေႃၼႆႉ ၶႂ်ႈလႆႈဝႃႈ ၵတ်ႉၶႅၼ်ႇတႄႉ လႅၼ်လႆႈတင်းသိုၵ်းဝႃႉ လႅၼ်လႆႈတင်းသိုၵ်းၶူဝ်းၶဵဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ဢၢႆႈလွႆၶေႃဢွၵ်ႇမႃးႁဵတ်းယူႇၼႆႉ ၶႂ်ႈလႆႈဝႃႈ ထႅင်ႈဢိတ်းမႃးၵႂႃႇပုတ်ႈၼႃႈတီႈဢၢႆႈၸေႃးမိူင်းၵမ်းသိုဝ်ႈၵွၼ်ႇၶႃႈၼႆႉ ဢၢႆႈလွႆၶေႃၼႆႉၼႃႇ လီယုၵ်ႉယွင်ႈမၼ်းယူႇ မၢင်ၵမ်းၵေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇ ၸၢႆးၸၢႆးသိူဝ်ႁၢၼ်ၼႆႉၶႃႈၼေႃႈ တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ ၸၢႆးၸၢႆးသိူဝ်ႁၢၼ် မိူဝ်ႈဝၼ်းၼႆႉ ဝၼ်းထီႉ 27 5 လိူၼ် ယွၼ်းၼွမ်းၶႃႈ 3 လိူၼ် ပီ 2025 မိူဝ်ႈၵႆႈ SSPP ႁႃႈၵေႃႉ မိူဝ်းသွၵ်ႈတဝ်ႁိူၼ်း လုင်းႁဵင်ၵဝ်ႇ ၵဵင်းၶမ်းလူင် လွၵ်ႉသွၵ်ႇ ၸိုဝ်ႈႁွင်ႉ လုင်းၵၼ်ႇၼႃႉ ပွၵ်ႉဢၢင်ႈမိုဝ်းသေ ဢဝ်ၵၢၵ်ႇသေႃး ဢဝ်ၵႂႃႇသေႃးၵႃးလႄႈ ၶႅပ်းတိၼ်သႃႇလီၼိုင်ႈၵူႈ။ ၶၼၢတ်ႇၶႅပ်းတိၼ်ပိူၼ်ႈယင်းဢဝ်ဢႃႈၼေႃႈ၊ မၼ်းတိုၵ်းၵႃႈၼၼ်ႉၼႃႇ ယုမ်ႇမႃးၼေႃႈ။ ၵွတ်ႇပႃးတၢၼ်ႇၼၼ်ႉ ၽၢၼ်ပႃးတၢၼ်ႇၼၼ်ႉၼႃႇ ၸုမ်းသိုၵ်းဢၼ်ၼႆႉဝႃႈ ဢီႈသင်ပေႃးပဵၼ်ၶွင်ပိူၼ်ႈၼႆ ၶဝ်တိုၼ်းၶႂ်ႈလႆႈမူတ်းမူတ်း ၶဝ်တိုၼ်းၶႂ်ႈလႆႈသဵင်ႈသဵင်ႈ ၸိူင်ႉၼၼ်ၶႃႈတေႃႈ။ ၶႃႈၵေႃႈဢမ်ႇပွင်ႇၸႂ်ၵေႃႈၶႃႈၼႃႇ ၶဝ်တေဢဝ်ၵႂႃႇသင် ဝႃႈလႃႈၵေႃႈ ၶႅပ်းတိၼ်ၸႃႉလီၼႆႉ တေဢဝ်ၵႂႃႇၼွၼ်းမွၼ်လဵၼ်ႈႁႃႉၼႆ ယူႇဝႃႈမွၼ်ႁူဝ်ၶဝ်တႅမ်ႇပႅတ်ႈဢိတ်းႁႃႉ ၸိူင်ႉၼၼ်ၵေႃႈ ၶႃႈဢမ်ႇႁူႉၵေႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈၼႄၵေႃႈဢိင်ၵေႃႈ ၸႃႉလီၼိုင်ႈၵူႈသေ ပၢႆဢဝ် မၢႆလႅင် မၢႆလႅင် မၢႆဝႆႉ ၵူဝ်တွင်ႇ ၶဝ်ႈၵၢပ်ႇ လုင်းႁဵင်ထႅင်ႈဝႃႈၼႆ။ ႁၢမ်ႈၵူၼ်းမိူင်းၶဝ်ႈဢွၵ်ႇ ၵူဝ်တွင်ႇၼႆႉဝႃႈၼႆ။ တူဝ်လုင်းႁဵင်တႄႉ ယူႇဢမ်ႇလီသေ ယႃတူဝ်ဝႆႉတီႈဝဵင်းလူင်တူၼ်ႈတီး လႆႈပီပၢႆယဝ်ႉ ဢမ်ႇမႃးႁိူၼ်းဝႃႈၼႆ။ ၸၢႆးသိူဝ်ႁၢၼ်ၼႆႉၶႃႈၼေႃႈ တႅမ်ႈတၢင်ႇဝႆႉ တေပဵၼ်ၸိူင်ႉၼၼ်တႄႉႁိုဝ်။ ၶၼၢတ်ႇၶႅပ်းတိၼ်ၸႃႉလီၵေႃႈ ပေႃးဢမ်ႇမီးငိုၼ်းသႂ်ႇၼႆတႄႉ ပေႃးဢမ်ႇမီးငိုၼ်းသိုဝ်ႉၼႆတႄႉ ၶႃႈဝူၼ်ႉဝႃႈ ၶႃႈဝူၼ်ႉဝႃႈ မၼ်းပဵၼ်ဢၼ်ၸၼ်ႉတႅမ်ႇတႄႉတႄႉၶႃႈၼႃႇ ပီႈၼွင်ႉၶဝ်ဢႃႈ။ ၶႃႈၵေႃႈ ဢမ်ႇၸၢင်ႈလၢတ်ႈၵႂၢမ်းၸိူင်ႉႁိုဝ်ဝႃႈ ဢၼ်ၸၼ်ႉတႅမ်ႇတႄႉတႄႉၼႆႉ မၼ်းလိူဝ်လႆႈၼႂ်းတပ်ႉသိုၵ်းၶူဝ်းၶဵဝ်ၶႃႈၼႃႇ။ ပေႃးမႃးတူၺ်း ပေႃးဝၼ်းလႂ်တၼ်းတၼ်းၶႃႈၼႃႇ ၶႃႈႁဝ်းတေမႃးသပ်းလႅင်းၼႄ ဢၼ်တီႈသႁရၢတ်ႈပိူၼ်ႈမႃးၸွႆႈမိူင်းဢၼ်လဵၵ်ႉလဵၵ်ႉ မိူၼ်ၸိူင်ႉၼင်ႇ ယူႇၶရဵၼ်းလႄႈ တီႈမိူင်းတႆးႁဝ်းၶႃႈၼႆႉ ပေႃးမေႃႁဵတ်းၼႆ ႁဝ်းဢမ်ႇလူဝ်ႇလႆႈတိုၵ်းလႆႈယိုဝ်း၊ ႁဝ်းမီးလွၵ်းလၢႆးပၢႆးဝူၼ်ႉ ႁဝ်းမီးလွၵ်းလၢႆးၵၢၼ်ပၢႆးမၢၵ်ႈမီး ယႃႇသေၼႄဝႃႈ ၶႃႈပဵၼ်ၵေႃႉပိုတ်ႇလွၵ်းလၢႆးပၢႆးမၢၵ်ႈမီး ၼႂ်းမိူင်းတႆးႁဝ်းၶႃႈ ၸိူင်ႉၼၼ်ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ပေႃးႁဝ်းမီးၶွင်လီယူႇၼႂ်းမိူင်းႁဝ်းၶႃႈၼႆႉ ၵူၼ်းဢၼ်ပဵၼ်မိူင်းဢၼ်ၶိုၼ်ႈယႂ်ႇလႄႈ ပဵၼ်ဢၼ်မိူင်းၵတ်းယဵၼ်ၼၼ်ႉၼႆႉ ပိူၼ်ႈတိုၼ်းယိုၼ်ႈမိုဝ်းၶဝ်ႈမႃး မိူၼ်ၸိူင်ႉၼင်ႇ ၸုမ်းသိုၵ်းမၢၼ်ႈၼႆႉ ဢမ်ႇၶလႃးသင်ၶႃႈ။ ယဝ်ႉၵေႃႈ ဢၼ်တီႈၶႄႇၶဝ်လဵင်ႉဝႆႉ ၸုမ်းဝႃႉ ၸုမ်း SSPP ၸုမ်း TNLA ၸုမ်း MNDAA ၶဝ်ၸိူဝ်းၼႆႉၼႆႉ ၵွပ်ႈသင်လႃႇၼႆ ၵွပ်ႈဝႃႈ ၼႂ်းမိူင်းတႆးၼၼ်ႉ ၶႄႇဢဝ်ပႆမူတ်းလႄႈ ၶဝ်တိုၵ်ႉလဵင်ႉဝႆႉယူႇ။ ပေႃးဝႃႈၶဝ်လႆႈၶွင်ၽႅၼ်ႇလိၼ်ၼႂ်းမိူင်းတႆးၼႆႉ မူတ်းမူတ်းယဝ်ႉ ပေႃးၼႆၸိုင် ၸုမ်းၶဝ်ၸိူဝ်းၼႆႉ ဢမ်ႇမီးၵႃႈၶၼ်ၶႃႈၼႃႇ၊ ဢမ်ႇမီးၵႃႈၶၼ်။ ၵမ်းၼႆႉ ၶဝ်တေလဵင်ႉဝႆႉဝႃႉၸုမ်းလဵဝ်၊ ၵမ်းၼႆႉ ဝႃႉၼႆႉသမ်ႉ တေမိပ်ႇပႅတ်ႈၵူၼ်းၸၢဝ်းၶိူဝ်းဢွၼ်ႇၸိူဝ်းၼႆႉ။ ၶဝ်တေဝႆႉဝႃႈ ၶဝ်ပဵၼ်ၵူၼ်းၸၢဝ်းၶိူဝ်းယႂ်ႇၼႂ်းမိူင်းတႆး။ ၸုမ်းသိုၵ်း SSPP ဝၢၼ်ႈႁႆး ဝႆႉၼႆႉၵေႃႈ ပေႃးၶႂ်ႈယိပ်းၵွင်ႈၵေႃႈ တေလႆႈပဵၼ်ပျီႇသူႉၸိတ်ႉ ပႂ်ႉလႅၼ်လိၼ်ပၼ်ၶဝ်ၸိူင်ႉၼၼ်ၵူၺ်း။ ပႂ်ႉတူၺ်းၶႃႈ ပေႃးဢမ်ႇယုမ်ႇၶႃႈၼႃႇ၊ ပႂ်ႉတူၺ်းၶႃႈ ပေႃးဢမ်ႇယုမ်ႇ။ ဢၼ်ၼႆႉၵေႃႈ ၶႃႈတေမႃးဢဝ် ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 26 ၼၼ်ႉၶႃႈၼေႃႈ ၵၢၼ် SSPP ၶဝ်လူဝ်ႇလႆႈႁဵတ်းၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ၶတ်းၸႂ်လႄႈႁဵတ်းယူႇၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵေႃႉသိုၵ်းၵေႃႉႁၢၼ် SSPP သိုပ်ႇၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၼႂ်းၼႃႈတီႈၸႄႈဝဵင်းမိူင်းယႆထႅင်ႈ။ SSPP ဢိၼ်ႇၾူဝ်ႇ 26 3 လိူၼ် ပီ 2025။ ၵေႃႉသိုၵ်းၵေႃႉႁၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢၼ်တူင်ႉၼိုင်ပၵ်းသဝ်းဝႆႉ ၼႂ်းၼႃႈတီႈၸႄႈဝဵင်းမိူင်းယႆၼၼ်ႉ သိုပ်ႇၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈထႅင်ႈၼႆယူႇယဝ်ႉ။ မိူဝ်ႈၼႂ်းလိူၼ်မၢတ်ႉၶျ် 25 ဝၼ်း ၶၢဝ်းယၢမ်းၵၢင်ၼႂ် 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 တေႃႇထိုင်ယၢမ်းဝၢႆးဝၼ်းၼၼ်ႉ ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ SSPP ၼႂ်းၼႃႈတီႈဢုပ်ႉပိူင်ႇၸႄႈဝဵင်းမၢႆ 9 ဢၼ်ပဵၼ်ၼႂ်းၼႃႈလိၼ်သိုၵ်း တပ်ႉငဝ်ႈသိုၵ်း 969 တပ်ႉၸုမ်း 612 တပ်ႉၵွင် 205 ႁႅင်းၵူၼ်း 23 ၵေႃႉ ႁႅင်းၵူၼ်း 23 ၵေႃႉ လႆႈၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၸွႆႈလွမ်ႉႁူဝ်ႉ ယွၼ်းၼွမ်းၶႃႈၼေႃႈ ၸွႆႈလွမ်ႉႁူဝ်ႉႁိူၼ်းလုင်းလႃႉ ပႃႇၶေႃ ဝၢၼ်ႈၽၵ်းမူပ်ႇ ဢိူင်ႇဝၢၼ်ႈမေႃႈ ၸႄႈဝဵင်းမၢႆ 9 မိူင်းယႆ ၸိုင်ႈတႆးပွတ်းႁွင်ႇၼၼ်ႉ ၼႆယူႇယဝ်ႉ။ ဢေႃႈ ပေႃးဝႃႈ ဝူဝ်းၵႂၢႆးမၼ်းၼမ်ၶႃႈၼေႃႈ ၶၢဝ်းႁႅင်ႈၼႆႉ ၵူဝ်မုၼ်မုၵ်ႉမၼ်းပဝ်ႇ ၵူဝ်မုၼ်မုၵ်ႉမၼ်းပိဝ်ၼၼ်ႉၶႃႈၼေႃႈ ၼႅတ်ႈဢွၼ်ၵၼ်လွမ်ႉႁူဝ်ဝႆႉ ၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈၵတ်ႉၶႅၼ်ႇၼႂ်းတပ်ႉသိုၵ်းၶူဝ်းၶဵဝ်ၼႆႉၶႃႈ။ ယွၼ်ႉၶူဝ်ဢိတ်းၶႃႈၼေႃႈ ယႃႇပေလၢင်ႇၶႃႈၼႃႇ။ ၼင်ႇႁိုဝ် ပေႃးတေပဵၼ်ၵၢၼ်ၵမ်ႉၸွႆႈ ပေႃႈမႄႈၵူၼ်းမိူင်းဢၼ်ၼိုင်ႈၼၼ်ႉ ဢိင်ၼိူဝ်လွင်ႈၼိမ်သဝ်း ၼႂ်းၼႃႈတီႈဢုပ်ႉပိူင်ႇ ၵူႈၼႃႈတီႈပၼ်သေ မိူၼ်ၼင်ႇ ၵၢၼ်ႁႆႈၼႃးသူၼ် လွင်ႈႁူမ်ႇလူမ်ႈ လွင်ႈပၢႆးပိင်ႇၺႃႇ ပၢႆးယူႇလီ ပၢႆးသႃႇသၼႃႇ လွင်ႈႁုၼ်ႈမုၼ်းၶိုၼ်ႈယႂ်ႇ ၼႂ်းၵူႈၼႃႈတီႈဢုပ်ႉပိူင်ႇ ပေႃးတေတိူဝ်းတွၼ်း ၶႅမ်ႉလႅပ်ႈမႃးၼၼ်ႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တိုၵ်ႉသိုပ်ႇၶတ်းၸႂ် ၶိုင်ပွင်ၵႂႃႇၸွမ်းငဝ်းလၢႆးၵၢၼ်သိုၵ်းၵၢၼ်မိူင်း ဢၼ်ပဵၼ်ဝႆႉၼၼ်ႉ ၵမ်းၶၵ်ႉၶၵ်ႉၼၼ်ႉယူႇယဝ်ႉၼႆၶႃႈ။ ဢေႃႈ ထႅင်ႈဢိတ်းမႃးၵေႃႈ တေပဵၼ်လိူၼ် 6 ပိူၼ်ႈလူဝ်ႇၽုၵ်ႇၶဝ်ႈၶႃႈၼေႃႈ။ ၶၢဝ်းယၢမ်းလိူၼ် 4 လိူၼ် 5 ၼႆႉ မုၼ်မုၵ်ႉသမ်ႉၼမ် ပေႃးဝူဝ်းၶဝ်ႈသူၼ်ၼႆ မုၼ်မုၵ်ႉၼၼ်ႉ ၽုၵ်ႇႁိူၼ်းပိူၼ်ႈၼႆၵေႃႈ ဢၼ်ၼၼ်ႉၵေႃႈ ပဵၼ်လွင်ႈလီ ဢၼ်တပ်ႉသိုၵ်း SSPP ႁဝ်းၶႃႈႁဵတ်းလႆႈ။ လိူဝ်သေတပ်ႉသိုၵ်း SSPP ႁဝ်းၶႃႈ မီးၽႂ်ႁဵတ်းလႆႈၶႃႈလေႃႇ မဵဝ်းၼႆႉၼႃႇ။ ၵူၺ်းၵႃႈ ဢၼ်လွင်ႈတၢႆလႄႈ လွင်ႈလူႉသုမ်းၵူၼ်းမိူင်းၼၼ်ႉတႄႉ SSPP ႁဝ်းၶႃႈ ဢမ်ႇႁတ်းၵႂႃႇထဵင် ဢမ်ႇႁတ်းၵႂႃႇတွပ်ႇၽႂ်။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈသင်ႇၵေႃႈ ဢေႃႈဢေႃႈ၊ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ MNDAA ၵေႃႈ ဢေႃႈဢေႃႈ၊ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵေႃႈ ဢေႃႈဢေႃႈ။ ဢၼ်ၼႆႉ မီးသၢမ်ဢေႃႈၼႆႉၵူၺ်းၶႃႈ ဢၼ် SSPP ႁဝ်းၶႃႈႁဵတ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ပဵၼ်ဢၼ်ၵတ်ႉၶႅၼ်ႇ လီယုၵ်ႉယွင်ႈ လွင်ႈၸၼ်ႉတႅမ်ႇၶဝ် ဢမ်ႇမီးတႃႇတေႁိူဝ်ႈႁိူင်းၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆ ၵူၼ်းမိူင်းၸွမ်းတူၺ်းထႅင်ႈ ၶၢဝ်းတၢင်းၼႃႈၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။